ပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 7 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈယူႇ 6 ၶမ်ႈ။ ပီၶရိတ်ႉ ဝၼ်းထီႉ 29 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်သၢင်ႈတိုၵ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသၢင်ႈတိုၵ်းၵမ်တြႃး ႁွတ်ႈထိုင်မႃးဝၼ်းထူၼ်ႈ 10 ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းၶၢဝ်းယၢမ်း 2 ၸူဝ်ႈမူင်းၼႆႉ ၼႆႉၵေႃႈႁဝ်းတေလႆႈဢွၼ်ၵၼ် ၽိုၵ်းတႃႇတေမေႃပွႆႇဝၢင်းတူဝ်ၸႂ်။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးယဝ်ႉ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းဝူၼ်ႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႄႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလု ပွင်းၵိူတ်ႇ လႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်းတႄႇၸဵဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ ပေႃးမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၵေႃႈတၢႆ၊ ပေႃးပွင်းယဝ်ႉ ဢမ်ႇဝႅပ်ႈၵေႃႈတၢႆ၊ ပေႃးဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ဢၼ်တီႈတႄႉမၼ်း ၶႂ်ႈႁႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ မၼ်းပဵၼ်ဢၼတ်ႉတ။ မၼ်းၸၢင်ႈဝႆႉဝၢင်းၸႂ်လႆႈ။ ဢၼ်တီႈႁဝ်းဝႆႉဝၢင်းၸႂ်မၼ်း ယုမ်ႇမၼ်း ႁဝ်းဢမ်ႇၸၢင်ႈယုမ်ႇမၼ်းလႆႈ။ ၵွပ်ႈပိူဝ်ႈမၼ်းဢမ်ႇၸၢင်ႈမိူၼ်ဢလူဝ်ႇႁဝ်းၶႂ်ႈလႆႈၶႂ်ႈပဵၼ် တူဝ်ႁဝ်းၼၼ်ႉ ၼၼ်ႉၼႃႇ ၸင်ႇဝႃႈ ပေႃးဢဝ်လိုၵ်ႉလိုၵ်ႉဝႃႈတႄႉ ဢမ်ႇၸၢင်ႈၵႂႃႇၸီႉသင်ႇလႆႈမၼ်းၼႆႉ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ တၢမ်းသၽႃႇဝ ယုၵ်ႉထၢတ်ႈတီႈမၼ်းပဵၼ်ယူႇ။ တေဝႃႈပဵၼ်တူဝ် ပေႃးဢမ်ႇပဵၼ်တူဝ် ပေႃးဢမ်ႇမီးတူဝ်ၼႆ သမ်ႉပဵၼ်သင်လႃႇ တေဝႃႈမႃးၸိူင်ႉၼႆ ႁွင်ႉဝႃႈပဵၼ်ယုၵ်ႉထၢတ်ႈ သၽႃႇဝယုၵ်ႉထၢတ်ႈၼၼ်ႉၼႃႇ။ သၽႃႇဝယုၵ်ႉထၢတ်ႈၼၼ်ႉ သမ်ႉပဵၼ်ႁိုဝ် မၼ်းပဵၼ်သၼ်ႇတတိ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၼၼ်ႉၼႃႇ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼၵ်း ၵမ်းၶႅင် ၸိူဝ်းၼႆႉ ႁွင်ႉသၽႃႇဝယုၵ်ႉထၢတ်ႈ မၼ်းႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း သၽႃႇဝထၢတ်ႈဢၼ်ၼႆႉၼႆႉ ၵွပ်ႈပိူဝ်ႈၼၼ်ၼႃႇ တေဢဝ်ဝႃႈမႃးပဵၼ်ၶွင်ႁဝ်းၼႆၵေႃႈ ဢမ်ႇၸၢင်ႈဢဝ်၊ ၵွပ်ႈပိူဝ်ႈမၼ်းမိူၼ်ၼင်ႇဢလူဝ်ႇႁဝ်းၶႂ်ႈပဵၼ် မၼ်းၵေႃႈပဵၼ်ၵႂႃႇႁင်းမၼ်းၸိူင်ႉၼၼ် သိုပ်ႇၵႂႃႇႁင်းမၼ်းၸိူင်ႉၼၼ် လူႉၵႂႃႇႁင်းမၼ်းၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈတူဝ်ႁဝ်းၼႃႇ မၼ်းပဵၼ်ဢၼတ်ႉတ။ ယူႇမိူဝ်ႈဢမ်ႇပႆႇၸဵပ်း မိူဝ်ႈဢမ်ႇပႆႇတုၵ်ႉၶ မိူဝ်ႈဢမ်ႇပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ လူမ်းထူၺ်ႈၸႂ်ယဝ်ႉၼႆ သမ်ႉမႃးတီႈၸႂ် ၸႂ်တီႈမၼ်းၽုင်ႉၽုင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ပေႃးမၼ်းၸဵပ်းၵေႃႈ ၸႂ်ၼႆႉၵေႃႈပိဝ် ၸႂ်ၼႆႉၽုင်ႉ ပိဝ်တၢင်းၼႆႉ ပိဝ်တၢင်းၼႃႈ။ ပေႃးဢမ်ႇပိဝ်ၵေႃႈ ပေႃးဢမ်ႇဝူၼ်ႉၵေႃႈ ၶႂ်ႈလပ်းပႅတ်ႈ ၶႂ်ႈၼွၼ်းပႅတ်ႈဢႃႈ။ ပေႃးမၼ်းပိဝ် မၼ်းၽုင်ႉၼႆၵေႃႈ ၵမ်းၵေႃႈဝူၼ်ႉလွင်ႈတၢင်းလင်ပူၼ်ႉမႃး ၼၼ်ႉၵေႃႈဝူၼ်ႉလွင်ႈတၢင်းၼႃႈ တီႈဢၼ်ၼႆႉ ဢမ်ႇပႆႇထိုင်တိူဝ်ႉလႄႈသင် ၼၼ်ႉၵေႃႈ ႁၼ်ယူႇဢမ်ႇဝူၼ်ႉ ဝူၼ်ႉယူႇဢမ်ႇႁၼ် ၼၼ်ႉလႄႈသင်ၼႆႉ။ ၼႆ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်ၸႂ်ၼႆႉ မၼ်းတိုၼ်းပဵၼ်ၸိူင်ႉၼႆ။ မၼ်းပဵၼ်ၸိူင်ႉၼၼ်ယူႇသေတႃႉၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ ၸင်ႇဝႃႈ သမႃႇတိထိၼႆႉ ႁူႉႁၼ်တၼ်းၸွမ်းတီႈၸႂ်မၼ်းပဵၼ်ယူႇ။ ၸႂ်ဝူၼ်ႉတၢင်းလင်ၵေႃႈ ႁူႉဝႃႈဝူၼ်ႉတၢင်းလင်၊ ၸႂ်ဝူၼ်ႉတၢင်းၼႃႈၵေႃႈ ႁူႉဝႃႈဝူၼ်ႉတၢင်းၼႃႈ၊ ၸႂ်ဢမ်ႇဝူၼ်ႉသင်ၵေႃႈ ႁူႉဝႃႈမၼ်းဢမ်ႇဝူၼ်ႉသင်၊ ၸႂ်ဢမ်ႇဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ႁူႉဝႃႈမၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်။ ၼၼ်ႉၼႃႇ ၸင်ႇဝႃႈ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်၊ ၵူၺ်းၵႃႈ တေၵႂႃႇႁႄႉႁပ်ႉတတ်း လွင်ႈၸႂ်ယူႇတီႈမၼ်းပဵၼ် မၼ်းဝႃႈလႄႈ ၵွပ်ႈပိူဝ်ႈထမ်ႇမတႃႇၶွင်ၸႂ်ၵေႃႈ မၼ်းတိုၼ်းပဵၼ်ႁင်းမၼ်းယူႇၸိူင်ႉၼၼ်။ ႁႂ်ႈႁဝ်းႁူႉႁၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇ မၼ်းဝူၼ်ႉသင်ယူႇ မၼ်းမီးၸိူင်ႉႁိုဝ်ယူႇ၊ ႁႂ်ႈႁဝ်းႁူႉႁၼ်တၼ်းၸွမ်း ယဝ်ႉၵေႃႈ ပွႆႇၽႃႈဝၢင်း ယႃႇပေသိုပ်ႇ ၵႂႃႇႁႂ်ႈမၼ်းယၢဝ်းထႅင်ႈၼၼ်ႉ၊ ႁႂ်ႈၵိုတ်းၵႃႈၼႆႉၵွၼ်ႇ။ ပေႃးႁဝ်းဢမ်ႇႁူႉလွင်ႈမၼ်းၼႆၵေႃႈ ၵႂႃႇတိၵ်းတိၵ်းဢႃႈ ၸႂ်ၼႆႉ မႃးလႃႇၸႂ်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ တၢင်းလင်ပူၼ်ႉမႃးၵေႃႈ မၼ်းသုတ်းသဵင်ႈယဝ်ႉ မၼ်းဢမ်ႇဢဝ်ၶိုၼ်းလႆႈယဝ်ႉ။ တၢင်းၼႃႈၵေႃႈ ယင်းဢမ်ႇပႆႇထိုင်တိူဝ်ႉ တေပဵၼ်ႁိုဝ်မီးႁိုဝ်မႃးႁိုဝ်ၵေႃႈ ဢမ်ႇႁူႉ။ ဢၼ်ဝူၼ်ႉသင် ႁႂ်ႈမိူၼ်ၵူၼ်းမွတ်ႇ၊ ဢၼ်ဝူၼ်ႉၵေႃႈ ႁႂ်ႈမိူၼ်ၵူၼ်းမွတ်ႇၼင်ႇၵဝ်ႇ၊ ဝူၼ်ႉလႄႈဢမ်ႇႁၼ်ၵေႃႈ ႁၼ်လႄႈဢမ်ႇဝူၼ်ႉၵေႃႈ။ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆၼႆ ၵွပ်ႈပိူဝ်ႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်သင်လႃႇ၊ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉ ပဵၼ်ႁိုဝ်ဝႆႉၼႆ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မၼ်းမႆႈ မၼ်းၵတ်း မၼ်းဢုၼ်ႇ မၼ်းၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်ၼၵ်းယူႇ ဢၼ်ၶႅင်ယူႇ ဢၼ်ဢူၼ်ႈယူႇ ဢွၼ်ႇယူႇၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်မၼ်းၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ၼႆႉ မၼ်းပဵၼ်သၽႃႇဝၶွင်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်းဢႃႉ။ ဢၼ်ၵႂႃႇႁပ်ႉႁူႉၸိူင်ႉၼၼ်ၼႃႇ။ တီႈဝႃႈမီးၸႂ်ၼႆၵေႃႈ ဢမ်ႇမီး၊ တီႈဝႃႈပဵၼ်ၸႂ်ႁဝ်းၵေႃႈ ဢမ်ႇၸႂ်ႈ။ မၼ်းမီးဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ။ ဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼၼ်ႉ ႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယူႇၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၵူဝ်မၼ်း၊ သုၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်းတိူဝ်ႉ၊ ဢူႉပဵၵ်ႉၶႃႇမၼ်းပေႃႇမႃးၵိူဝ်ၵေႃႈ ယႃႇပေၶၢၼ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ၊ ပေႃးမၼ်းၵိူတ်ႇၶိုၼ်ႈယဝ်ႉၵေႃႈ မၼ်းတေလူႉၵႂႃႇ၊ သုၶၼၼ်ႉၵေႃႈ ၵိူတ်ႇၶိုၼ်ႈယဝ်ႉၵေႃႈ လူႉၵႂႃႇ။ တုၵ်ႉၶလူႇလူႇ သုၶလူႇလူႇ ႁွင်ႉဝႃႈ ဢုပဵၵ်ႉၶႃႇၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇ။ ၵွပ်ႈပိူဝ်ႈၼၼ် ႁဝ်းတေၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ဝေႇတၼႃႇၼႆႉ ပဵၼ်ၶွင်ႁဝ်းဢေႃႈ ၼႆၵေႃႈ ဢမ်ႇဝႃႈလႆႈ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵဝ်ၼႆႉၵေႃႈ ဢမ်ႇၸႂ်ႈၸဵပ်း၊ ၸဵပ်းၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဝေႇတၼႃႇ ၼ ၶၼ်ႇထႃႇ ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၸဵပ်းၵေႃႈ သမ်ႉပဵၼ်သင်ၼႆ ပဵၼ်ဝေႇတၼႃႇထၢတ်ႈ။ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေ ရုပ်ႈထၢတ်ႈလႄႈ ၼၢမ်ႇထၢတ်ႈၼႆႉ မၼ်းၸင်ႇလႆႈၵိူတ်ႇဝေႇတၼႃႇ ဢၼ်ဝဝ် ဢၼ်ဢွၼ်ႇ ဢၼ်ယၢႆႈ ဢၼ်ယွတ်ႇ ဢၼ်ဝဝ် ၸိူဝ်းၼႆႉ ႁွင်ႉဝႃႈ သုၶဝေႇတၼႃႇ။ ဢၼ်မၼ်းၼၵ်း ဢၼ်မၼ်းၶႅင် ဢၼ်မၼ်းသႅပ်ႇ မၼ်းမႆႈ ဢၼ်မၼ်းၸဵပ်း မၼ်းၵႅၼ်ႇၼၼ်ႉ ႁွင်ႉဝႃႈ တုၵ်ႉၶဝေႇတၼႃႇ။ ဢၼ်တီႈမၼ်းပဵၼ်သၽႃႇဝထၢတ်ႈ တီႈၼမ်ႉလူမ်းၾႆး ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၼ်ႇ ႁဵတ်းၵၢၼ်ၼၼ်ႉ တီႈဝႃႈၸဵပ်းၵေႃႈဢမ်ႇၸႂ်ႈ တီႈဝႃႈဢမ်ႇၸဵပ်းၵေႃႈဢမ်ႇၸႂ်ႈ ဝၢင်းပဵၼ်ဢုပဵၵ်ႉၶႃႇဝႆႉၼၼ်ႉ ၼၼ်ႉႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ၊ ၼႆႉႁွင်ႉဝႃႈပဵၼ်ဝေႇတၼႃႇထၢတ်ႈ ၼႃႇ ထၢတ်ႈဝေႇတၼႃႇ။ ဢၼ်မၼ်းၸဵပ်းတင်းမူတ်းတင်းသဵင်ႈၼႆႉ ပဵၼ်ဝေႇတၼႃႇ၊ ဢၼ်တီႈမၼ်းဢမ်ႇၸႂ်ႈတူဝ်ၼႆႉ ပဵၼ်ရုပ်ႈ၊ တီႈဢမ်ႇၸႂ်ႈၸႂ်ၼႆႉ ပဵၼ်ဝိၺ်ႇၺၢၼ်ႇ၊ တီႈဢၼ်ႁပ်ႉဢဝ်ၼၼ်ႉ ပဵၼ်ဝေႇတၼႃႇ၊ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ပေႃးဝၢင်းလႆႈၼႆၵေႃႈ ပဵၼ်ဢၼတ်ႉတ၊ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈ။ တႃႇတေႁူႉၸၵ်းထၢတ်ႈဢၼ်ၼႆႉၼႆၵေႃႈ တေလႆႈဢဝ်ထမ်ႇမထၢတ်ႈၼၼ်ႉ ၶဝ်ႈၵႂႃႇတူၺ်းသႂ်ႇ။ ထမ်ႇမထၢတ်ႈၼႆႉ ႁွင်ႉဝႃႈ ထၢတ်ႈတြႃး၊ ထမ်ႇမ ပွင်ႇဝႃႈတြႃး၊ ထၢတ်ႈ ထႃႇတု ႁွင်ႉဝႃႈထၢတ်ႈတြႃး။ ၵွပ်ႈပိူဝ်ႈ ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼႆႉ မၼ်းမီးဝႆႉၼႂ်းတူဝ်ႁဝ်း တီႈမၼ်းပဵၼ်ယူႇမိူဝ်ႈလဵဝ်။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းပၼ်ႇပေႃးတေႁၼ်သၽႃႇဝပိူင်တႄႉမၼ်းၼၼ်ႉ ဢဝ်ထမ်ႇမထၢတ်ႈၶဝ်ႈၵႂႃႇယႅၵ်ႈတူၺ်း တေႃႇထိုင်မၼ်းပေႃးဢမ်ႇမီးသင်တႄႉ။ တေဝႃႈမီးၼမ်ႉမီးတူဝ်ၵေႃႈဢမ်ႇမီး၊ တေဝႃႈမီးလွၼ်ႉမီးၵႅၼ်ႇၵေႃႈဢမ်ႇမီး။ ၸွင်ႇဝႃႈမၼ်းဢမ်ႇမီးသင်တႄႉၼၼ်ႉ ဢဝ်ထမ်ႇမထၢတ်ႈၶဝ်ႈၵႂႃႇယႅၵ်ႈတူၺ်း ၼႂ်းရုပ်ႈတူဝ်ၼႆႉ ၼႂ်းတူဝ်တူဝ်ၼႆႉၵေႃႈ မီးသၽႃႇဝတီႈမၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၽၢႆႉၵႂႃႇတိၵ်းတိၵ်း။ ဢမ်ႇၸႂ်ႈဝႃႈ မၼ်းတေမီးပဵၼ်သွၵ်ႇပဵၼ်ဝႃးပဵၼ်လၵ်း ဢမ်ႇၸႂ်ႈၼႆ။ ဢၼ်ၸဵပ်းၼႆႉ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၽၢႆႉၵႂႃႇ။ ဢၼ်ႁူႉၼၼ်ႉၵေႃႈ ႁူႉလွင်ႈတၢင်းသိုပ်ႇပဵၼ် လႅၵ်ႈလၢႆႈၽၢႆႉၵႂႃႇ။ ဢၼ်ႁပ်ႉဢဝ်ၼၼ်ႉၼႆၵေႃႈ ႁပ်ႉဢဝ်လွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၽၢႆႉၵႂႃႇ။ ၸင်ႇဝႃႈ ရုပ်ႈၼၼ်ႉ လႅၵ်ႈလၢႆႈၽၢႆႉၵႂႃႇ၊ ၼၢမ်ႇၼၼ်ႉ လႅၵ်ႈလၢႆႈၽၢႆႉၵႂႃႇ၊ ဝေႇတၼႃႇၼၼ်ႉ လႅၵ်ႈလၢႆႈၽၢႆႉၵႂႃႇ။ ယွၼ်ႉပိူဝ်ႈရုပ်ႈၼၼ်ႉ လႅၵ်ႈလၢႆႈၽၢႆႉၵႂႃႇၼႆ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝိၺ်ႇၺၢၼ်ႇၼၼ်ႉ လႅၵ်ႈလၢႆႈၽၢႆႉၵႂႃႇၼႆ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝေႇတၼႃႇၼၼ်ႉ လႅၵ်ႈလၢႆႈၽၢႆႉၵႂႃႇလႄႈ ၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈရုပ်ႈၼၼ်ႉ မၼ်းဢမ်ႇမၼ်ႈၵိုမ်းပဵၼ်တုၵ်ႉၶၼႆလႄႈ ၸင်ႇဝႃႈ ရုပ်ႈၼၼ်ႉ မၼ်းပဵၼ်ဢၼတ်ႉတ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ၊ ဢမ်ႇၶႂ်ႈမိူၼ် ဢမ်ႇပဵၼ်မိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်။ ၼၢမ်ႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ၼင်ႇ မိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်။ ဝေႇတၼႃႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း လႅၵ်ႈလၢႆႈၽၢႆႉၵႂႃႇတိၵ်းတိၵ်း ပဵၼ်တုၵ်ႉၶ ဢမ်ႇဝႃႈလႆႈ မိူၼ်ၼင်ႇၵၢင်ၸႂ်ႁဝ်းၶႂ်ႈပဵၼ်လႆႈ ႁွင်ႉဢၼတ်ႉတ။ တႄႇဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢၼ်ၼႆႉ ဢဝ်ထမ်ႇမထၢတ်ႈ ႁွင်ႉဝႃႈ ထၢတ်ႈတြႃး ၶဝ်ႈၵႂႃႇတူၺ်းသႂ်ႇ ၼင်ႈၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႁႃၼၵိတ်ႉၸ သသိကရၼၵိတ်ႉၸ။ ၵိတ်ႉၸၼႆႉ ပွင်ႇဝႃႈၵၢၼ်၊ ၼင်ႈလပ်းတႃၽႃႇဝၼႃႇ ႁႃၵၢၼ် ႁႃႁၼ်ၼႂ်းတူဝ် တီႈဢၼ်မၼ်းမီးတူဝ်၊ ႁႃၼႂ်းၸႂ် တီႈဢၼ်မၼ်းမီးၸႂ်၊ ႁႃၼႂ်းၸဵပ်း တီႈဢၼ်မၼ်းမီးၸဵပ်း၊ ႁႃၼႂ်းထမ်း တီႈဢၼ်မၼ်းမီးထမ်း။ ၼႆႉၵေႃႈ သမ်ႉပွၵ်ႈမႃးပဵၼ်မႁႃႇသတိပထၢၼ်ႇ။ ပေႃးဝူၼ်ႉတၢင်းတူဝ် ဝူၼ်ႉတၢင်းၸႂ် ဝူၼ်ႉတၢင်းၸဵပ်း ဝူၼ်ႉတၢင်းတြႃးၸွမ်းၼႆၵေႃႈ မၼ်းၵေႃႈပဵၼ်သတိပထၢၼ်ႇ မႁႃႇသတိပထၢၼ်ႇသီႇ။ တူၺ်းတူဝ် ႁဝ်းပေႃးႁၼ်ၼႂ်းတူဝ် တီႈမၼ်းပဵၼ်သင်မီးႁိုဝ်၊ ဢၼ်မၼ်းၸဵပ်းၵူၼ်ႈၶိုၼ်ႈမူၺ်ၵႅၼ်ႇၼႆႉ မၼ်းလုၵ်ႉတီႈလႂ်မႃး၊ ဢၼ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းလုၵ်ႉတီႈလႂ်မႃး၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉၼေႃႈ သမ်ႉလုၵ်ႉတီႈလႂ်မႃး၊ ဢၼ်တီႈမေႃဝၢင်းလွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇလႆႈၼၼ်ႉ သမ်ႉပဵၼ်သင် ၼႆၵေႃႈ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇလႆႈမႃးႁႃႁႂ်ႈႁၼ် ႁႃႁႂ်ႈထူပ်း ႁႃၺႃး၊ ပေႃးႁၼ်ယဝ်ႉ ႁူႉယဝ်ႉ ထူပ်းယဝ်ႉၼႆၵေႃႈ ယွမ်းႁပ်ႉ၊ ယွမ်းႁပ်ႉယဝ်ႉၼႆၵေႃႈ ဝၢင်း ၽႃႈ မိူၼ်ႁဝ်းပၵ်းသဵၼ်ႈတႃႈသၢႆတၢင်းၼၼ်ႉၼႃႇ။ ပေႃးမိူဝ်ႈမၼ်းႁူၵ်းမၼ်းဝိူဝ်ႇၵေႃႈ ႁဝ်းလူဝ်ႇတီႉထၢင်ႇႁိုင်ၵႂႃႇလႆႈ ငၢႆႈမႃးလူမ်၊ မၼ်းပဵၼ်လုၵ်းပဵၼ်ဢုင်ၵေႃႈ ႁဝ်းလူဝ်ႇထူမ်မၼ်း၊ မၼ်းပဵၼ်သဵၼ်ႈပဵၼ်ယႃႈပဵၼ်ၼၢမ်ၼႆၵေႃႈ ႁဝ်းလူဝ်ႇတီႉ ထိုင်ပေႃးၵႂႃႇငၢႆႈမႃးငၢႆႈ၊ မၼ်းၶႂ်ႈယၢပ်ႇၵေႃႈ ႁဵတ်းၵႂႃႇလွႆးလွႆး တီႉၵႂႃႇလွႆးလွႆး ထွတ်ႇဢွၵ်ႇ ထွတ်ႇထွၼ်ဢွၵ်ႇလွႆးလွႆးၵေႃႈ မၼ်းၵေႃႈ သဵၼ်ႈတၢင်းတီႈဢၼ် တီႈဢၢၼ်းၵႂႃႇၼႆႉၵေႃႈ မၼ်းၵေႃႈပဵၼ်ဢၼ်ငၢႆႈလူမ်ၵႂႃႇ၊ မၼ်းဢမ်ႇၸႂ်ႈဝႃႈပဵၼ်ဢၼ်ယၢပ်ႇသင်ဢေႃႈ။ ၸင်ႇဝႃႈ သဵၼ်ႈတၢင်းမၵ်ႉဢၼ်ဝႃႈၼၼ်ႉ သဵၼ်ႈတၢင်းမၵ်ႉၼၼ်ႉ မၼ်းၵေႃႈတေလႆႈႁူႉသဵတ်ႈၸႃႇတြႃးသီႇပိူင်။ ၵွပ်ႈပိူဝ်ႈ သဵၼ်ႈတၢင်းမၵ်ႉၼႆႉ မၼ်းပဵၼ်သဵၼ်ႈတၢင်းမၵ်ႉၵသဵတ်ႈၸႃႇ။ ႁူႉၸၵ်းသဵၼ်ႈတၢင်းမၼ်းယဝ်ႉၼႆ ၵွပ်ႈပိူဝ်ႈသင် သမ်ႉတေလႆႈၵႂႃႇသဵၼ်ႈတၢင်းလႂ်၊ သမ်ႉတေလႆႈႁူႉၸၵ်းသဵၼ်ႈတၢင်းလႂ်။ သဵၼ်ႈတၢင်းဢၼ်တေၵႂႃႇၼႆႉ မၼ်းငၢႆႈၵႂႃႇႁႃႉ မၼ်းယၢပ်ႇၵႂႃႇႁႃႉၼႆ ႁူႉသဵၼ်ႈတၢင်းမၼ်းယဝ်ႉ ၵူၺ်းၵႃႈ ဢမ်ႇပႆႇႁူႉ ႁူႉလွၵ်းလွၵ်းလၢႆလၢႆ ၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇႁူႉဝႃႈ ဢၼ်ႁဝ်းၵႂႃႇၼႆႉ မၼ်းတေယၢပ်ႇၸိူင်ႉႁိုဝ် မၼ်းတေလႆႈၽၢၼ်ႇသင်ၽွင်ႈ မၼ်းသမ်ႉမီးသင်ၽွင်ႈလႃႇ တၢၼ်ႇႁဝ်းတေတီႉႁိုင် ပေႃးၵႂႃႇငၢႆႈမႃးလူမ် မၼ်းဢမ်ႇၸႂ်ႈဝႃႈ သဵၼ်ႈတၢင်းႁဝ်းၵႂႃႇၼႆႉ မၼ်းတေလိူမ်ႈၵႂႃႇလႄႈ ၵႂႃႇၵေႃႈထိုင်ၵမ်းလဵဝ် ၵမ်းလဵဝ် မၼ်းဢမ်ႇၸႂ်ႈ၊ မၼ်းၵေႃႈတေလႆႈၺႃးဢုပသၵ်ႉပၼ်ႁႃ လွင်ႈဢၼ်ၵိတ်ႇၶႄႁႄႉ ႁပ်ႉတၢပ်ႈႁဝ်းဝႆႉၼၼ်ႉၵေႃႈ မီးယူႇၵူႈၸိူဝ်ႉၵူႈလွင်ႈ။ လႄႈၵေႃႈဝႃႈၼၼ်လႄႈ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈယူႇသီႇပိူင်ၼႆႉ တၢၼ်ႇႁဝ်းတေၵႂႃႇ သဵၼ်ႈတၢင်းတီႈဢၼ်ႁဝ်းတေသိုပ်ႇၵႂႃႇၼၼ်ႉ ၼိုင်ႈ ႁဝ်းတေလႆႈႁူႉၸၵ်းတုၵ်ႉၶ ဢၼ်ႁဝ်းလႆႈမႃးၸဵပ်းသႅပ်ႇ မႆႈၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်တုၵ်ႉၶ ၸိုင်တေလႆႈႁပ်ႉၵၼ်ၵူႈၵေႃႉ။ ပေႃးႁူႉၵိူတ်ႇၵေႃႈထဝ်ႈ ပေႃးႁူႉထဝ်ႈၵေႃႈပဵၼ် ပေႃးႁူႉပဵၼ်ၵေႃႈ တိုၼ်းတေတၢႆ။ ဢၼ်ၼႆႉ ပွင်ႇဝႃႈ မၼ်းပဵၼ်တူဝ်တုၵ်ႉၶ ပဵၼ်ၽွၼ်းဢၵျူဝ်းၶွင်တုၵ်ႉၶ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ မၼ်းပဵၼ်ၽွၼ်းဢၵျူဝ်းၶွင်တုၵ်ႉၶ။ သင်ဝႃႈ ၼၢမ်တီႈမၼ်းၵွၵ်ႉဝႆႉယူႇၼၼ်ႉလႄႈသင်၊ ယိူဝ်ႈယႃတီႈမၼ်းၶိုၼ်ႈသုင်ဝႆႉၼၼ်ႉလႄႈသင်၊ သဵၼ်ႈတၢင်းတီႈမၼ်းယၢပ်ႇဝႆႉၼၼ်ႉလႄႈသင်၊ တၢင်းတီႈမၼ်းပဵၼ်လုၵ်းပဵၼ်ဢုင်ဝႆႉယူႇၼၼ်ႉလႄႈသင်ၼႆႉ ႁဝ်းတေသိုပ်ႇယဵပ်ႇ သိုပ်ႇဝူၼ်ႉ သိုပ်ႇယၢင်ႈၵႂႃႇ သိုပ်ႇတိုဝ်ႉတၼ်ၶဝ်ႈၵႂႃႇၵေႃႈ ဢမ်ႇလႆႈၼႃႇ။ ပေႃးၶႂ်ႈၵႂႃႇငၢႆႈၼႆၵေႃႈ မၼ်းလူဝ်ႇတီႈ မၼ်းလူဝ်ႇဢဝ်ၼၢမ်ဢွၵ်ႇ မၼ်းလူဝ်ႇမီးသဵၼ်ႈတၢင်း မၼ်းလူဝ်ႇႁူႉ ၵွပ်ႈပိူဝ်ႈသင်လႄႈ သဵၼ်ႈတၢင်းမၼ်းၵွႆ၊ ၵွပ်ႈပိူဝ်ႈသင်လႄႈ သဵၼ်ႈတၢင်းမၼ်းႁူၵ်းဝိူဝ်၊ ၵွပ်ႈပိူဝ်ႈမၼ်းမီးယႃႈ မၼ်းမီးၼၢမ် မၼ်းမီးသဵၼ်ႈၼၢမ်ဝႆႉ။ ယႃႇပေတိုဝ်ႉတၼ်ၵႂႃႇ၊ တေလႆႈဢဝ်သဵၼ်ႈၼၢမ် တေလႆႈဢဝ်ယိူဝ်ႈယႃႈယုၵ်းယၵ်းၼၼ်ႉ ဢွၵ်ႇပႅတ်ႈ ပႆမိူဝ်းလႄႈ။ ဢၼ်ႁၼ်ဝႃႈ သဵၼ်ႈတၢင်းမၼ်းၼႆႉ မၼ်းယၢပ်ႇ၊ ဢၼ်ႁၼ်ၸိူင်ႉၼႆ မၼ်းပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁူႉဝႃႈ ပေႃးၼင်ႇႁိုဝ်လႄႈ သဵၼ်ႈတၢင်းမၼ်းတေဢမ်ႇယၢပ်ႇ၊ ၼင်ႇႁိုဝ်လႄႈ ၵူၼ်းတေၵႂႃႇငၢႆႈမႃးလူမ်ၼၼ်ႉ၊ ၶုတ်းၼမ်ႉၵေႃႈ ႁိုင်ပေႃးလႆႈၵိၼ်ၼမ်ႉမၼ်းၼႃႇ။ တေလႆႈႁဵတ်းၸိူင်ႉႁိုဝ်ၼႆႉ၊ ဢၼ်ၵၢၼ်တႃႇတေမီးလွင်ႈတၢင်းဝူၼ်ႉထတ်းသၢင် ၸိူင်ႉၼင်ႇၼႆၼႆႉ ပိူၼ်ႈႁွင်ႉဝႃႈ တတ်ႉသၼၵိတ်ႉၸႃႉ၊ ၵၢၼ်ဝူၼ်ႉႁႃႁၼ်လွင်ႈႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးၽႃႇဝၼႃႇႁၼ်ယဝ်ႉၼႆၵေႃႈ ဝူၼ်ႉႁႃႁဵတ်ႇႁၢၵ်ႈငဝ်ႈဢၵျွင်း တီႈဢၼ်ႁဵတ်းႁႂ်ႈမၼ်းတုၵ်ႉၶ။ ၵွပ်ႈပိူဝ်ႈမၼ်းမီးသဵၼ်ႈ မီးၼၢမ် မီးပႃႇ မီးသဵၼ်ႈတၢင်း ဢၼ်တီႈမၼ်းမီးလုၵ်းမီးဢုင် ပဵၼ်သဵၼ်ႈတၢင်းယၢပ်ႇၸၼ်ႉဝႆႉလႄႈ ၵႂႃႇယၢပ်ႇမႃးယၢပ်ႇဝႆႉလႄႈ ပေႃးတေတိုဝ်ႉၵႂႃႇတိၵ်းတိၵ်း ၵေႃႈဢမ်ႇလႆႈၼင်ႇၵဝ်ႇ၊ တေလႆႈႁူႉၸၵ်း တေလႆႈၽဵဝ်ႈၵႂၢတ်ႇလၢင်ႉၸိူင်ႉႁိုဝ် ၼင်ႇႁိုဝ်လႄႈ တေၵႂႃႇငၢႆႈမႃးလူမ်ၼၼ်ႉ။ ဢၼ်ၼႆႉ မၼ်းပဵၼ်ၵၢၼ်ၶွင်တတ်ႉသၼၵိတ်ႉၸႃႉ၊ ပဵၼ်ၵၢၼ်တႃႇတေႁႃႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ ပဵၼ်တူဝ်သမုတယ။ တူဝ်သမုတယၼႆႉ ၵွပ်ႈပိူဝ်ႈမၼ်းမီးယိူဝ်ႈယႃႈ၊ ၵွပ်ႈပိူဝ်ႈမၼ်းမီးသဵၼ်ႈၼၢမ်၊ ၵွပ်ႈပိူဝ်ႈမၼ်းမီးမၢၵ်ႇႁိၼ် မႃးၵိတ်ႇၶႄႁႄႉတၢင်းဝႆႉ၊ မီးလုၵ်းမီးဢုင်ဝႆႉ ၸိူင်ႉၼႆ ဢမ်ႇၸၢင်ႈသိုပ်ႇၵႂႃႇလႆႈငၢႆႈ။ ပေႃးၵႂႃႇၵေႃႈ ႁူႉဝႃႈမၼ်းတေတူၵ်းၵႂႃႇတိၵ်းတိၵ်းၵူၺ်းဢႃႈ၊ ပေႃးၵႂႃႇၵေႃႈ ႁူႉဝႃႈမၼ်းတေဝၢတ်ႇ မၼ်းတေၸဵပ်းၵႂႃႇတိၵ်းတိၵ်းၵူၺ်း၊ တေလႆႈႁဵတ်းႁိုဝ်ၼင်ႇႁိုဝ်လႄႈ ပေႃးတေၵႂႃႇငၢႆႈမႃးငၢႆႈၼၼ်ႉၼႆၵေႃႈ မိူၼ်ၼင်ႇဝႃႈ ႁဝ်းတေလႆႈ ပေႃးတၢင်းမၼ်းလီၵေႃႈ မႄးတၢင်း၊ ပေႃးယိူဝ်ႈယႃႈယုၵ်းယၵ်းမၼ်းမီးၵေႃႈ တီႇပႅတ်ႈ၊ မီးသဵၼ်ႈမီးၼၢမ် မီးဢၼ် တႃႇမၼ်းတေၵွင်ႉ ႁဵတ်းႁႂ်ႈႁဝ်းဢွၵ်ႇလိူတ်ႈဢွၵ်ႇယၢင်လႆႈၼၼ်ႉၼႆၵေႃႈ ဢဝ်ဢွၵ်ႇ။ ပေႃးႁူႉၸၵ်းဢဝ်ဢွၵ်ႇ ႁဵတ်ႇႁၢၵ်ႈငဝ်ႈမၼ်း ဢၵျွင်းမၼ်းယဝ်ႉၼႆၵေႃႈ လွင်ႈဢၼ်မၼ်းသိုပ်ႇၶၢဝ်းတၢင်းၼႆႉ လႆႈဝႃႈမၼ်းဢမ်ႇယၢပ်ႇ၊ မၼ်းၵေႃႈတေၽၢၼ်ႇၵႂႃႇလီလီငၢႆႈငၢႆႈ။ ဢၼ်ႁဵတ်းႁႂ်ႈမၼ်းဝၢတ်ႇမၼ်းၸဵပ်းၼႆႉၵေႃႈ ပိူဝ်ႈမၼ်းမီးဝႆႉ မၼ်းမီးတူဝ်ႁဵတ်ႇမၼ်းဝႆႉ။ ဢတ်ႉတပဵၼ်ႁဵတ်ႇမၼ်း။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်မီး ၵဝ် ၵဝ်မီး ၼၼ်ႉၼႃႇ။ ဢၼ်ဢတ်ႉတ မၼ်းႁဵတ်းဝႆႉၼႆႉၵေႃႈ မၼ်းၵေႃႈပၵ်းသဵၼ်ႈဝႆႉ ၵူႈၽၢႆႇၵူႈပၢႆး ပၵ်းႁူဝ်ႉပၵ်းၼၢမ် လွမ်ႉႁူဝ်ႉဝႆႉ ၽင်လဵၵ်းၽင်သင်ဝႆႉ ၽင်မၢၵ်ႇၽင်ၸိုၼ်းဝႆႉ ၸိူင်ႉၼႆ မၼ်းယွၵ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းဢမ်ႇဢဝ်မၢၵ်ႇ ႁဝ်းဢမ်ႇဢဝ်ၼၢမ်ဢွၵ်ႇ ႁဝ်းဢမ်ႇဢဝ်လဵၵ်းဢွၵ်ႇ ႁဝ်းဢမ်ႇယႃႉႁူဝ်ႉပႅတ်ႈၼႆၵေႃႈ တၢၼ်ႇႁဝ်းတေသိုပ်ႇၵႂႃႇမၼ်းဢမ်ႇလႆႈ။ ၵွပ်ႈပိူဝ်ႈဢတ်ႉတမၼ်း ႁဵတ်းႁၢင်ႈသၢင်ႈပွင်ဝႆႉ ၵူႈတီႈၵူႈၽၢႆႇၵူႈပၢႆး။ ပေႃးႁဝ်းဢမ်ႇႁၼ်မၼ်းၼႆၵေႃႈ ၵႂႃႇယဵပ်ႇၺႃးမၼ်းလႄႈသင် ၵႂႃႇထိမ်ႈၺႃးမၼ်းလႄႈသင် ၵႂႃႇတိူဝ်ႉၺႃးမၼ်းလႄႈသင်ၵေႃႈ မၼ်းၶႅၼ်းမၢတ်ႇၸဵပ်းလိူဝ်ၵဝ်ႇ ၶႂ်ႈၵူဝ်ပႅတ်ႈ ဢမ်ႇၶႂ်ႈၵႂႃႇလႆႈဢႃႈ။ ၵွပ်ႈပိူဝ်ႈဢမ်ႇဢဝ်ၼၢမ်ဢွၵ်ႇ ၵွပ်ႈပိူဝ်ႈဢမ်ႇယႃႉႁူဝ်ႉပႅတ်ႈ ၵွပ်ႈပိူဝ်ႈဢမ်ႇဢဝ်မၢၵ်ႇဢွၵ်ႇ ဢၼ်ပိူၼ်ႈၽင်ၼၼ်ႉ။ ႁဵဝ်ႉတီႈဢၼ်ပိူၼ်ႈဝၢင်းဝႆႉ တီႈမၼ်းပဵၼ်ၶုမ် လုၵ်းၶုမ် ၼၢမ်ဢၼ်ပိူၼ်ႈဝၢင်းႁဵဝ်ႉ တူဝ်သတ်းတူဝ်ထိူၼ်ႇၼၼ်ႉၼႃႇ မၼ်းၵေႃႈမိူၼ်ၼၼ်။ ႁဝ်းၵေႃႈမိူၼ်ၼင်ႇ ၵူၼ်းတီႈဢၼ်ႁဝ်းထုၵ်ႇဝၢင်းႁဵဝ်ႉဝႆႉဢႃႈ။ သင်ထုၵ်ႇမႃး ႁဝ်းၵေႃႈတူၵ်းလုမ်ႁႂ်ႈတၢႆလၢႆလၢႆ။ သင်ထုၵ်ႇမႃးၵေႃႈ ပဵၼ်သဵၼ်ႈၼၢမ်ၼႆႉ ပဵၼ်မႆႉၼၢမ်ၼႆႉ ပဵၼ်သဵၼ်ႈလဵၵ်းၼႆႉ ပဵၼ်ႁူဝ်ႉလဵၵ်းၼႆႉ ပဵၼ်မၢၵ်ႇလဵၵ်းၼႆႉ လႃႈလီၵႂႃႇၼႆႉၵေႃႈ မၼ်းၵေႃႈသမ်ႉၶိုၼ်းမႃးတိူဝ်ႉသႂ်ႇႁဝ်းၶိုၼ်း လႆႈၵႂႃႇမၢတ်ႇၸဵပ်းလၢႆလၢႆ တၢႆၵႂႃႇ ဢမ်ႇႁူႉမႃးၵႃႈႁိုဝ်။ ဢၼ်ႁဝ်းထုၵ်ႇႁဵဝ်ႉၶင် မိူၼ်ၼင်ႇ ပိူၼ်ႈႁၢင်ႈႁဵဝ်ႉတူဝ်ထိူၼ်ႇ ႁၢင်ႈႁဵဝ်ႉသတ်းထိူၼ်ႇဝႆႉၼၼ်ႉ ႁဝ်းၵေႃႈတူၵ်းယူႇၼႂ်းၵွင်ၶင်မၼ်းယူႇ မိူၼ်ၼင်ႇ ပဵၼ်တူဝ်သတ်းထိူၼ်ႇလႄႈ ထုၵ်ႇၺႃးပိူၼ်ႈယၢပ်ႇပႅတ်ႈဢႃႈ။ လႄႈၵေႃႈ ပိူၼ်ႈဢမ်ႇႁူႉဝႃႈ ဢၼ်ၸဝ်ႈၵဝ်ႇတေၵႂႃႇႁဵတ်းၵႂႃႇထိုင်ၼႆႉ မၼ်းပဵၼ်သင်ဝႆႉ ဢမ်ႇႁူႉၸၵ်းဢဝ်ႁဵတ်ႇႁၢၵ်ႈငဝ်ႈ ဢမ်ႇမေႃပၢႆႈႁဵတ်ႇႁၢၵ်ႈငဝ်ႈမၼ်းလႆႈၼႆၵေႃႈ ႁဝ်းၵေႃႈတေထူပ်းၺႃးမၼ်းၼႆလႄႈ ပဵၼ်ဢၼ်တရႄႇ တေႃႇတူဝ်ႁဝ်းတိၵ်းတိၵ်းၼၼ်ႉ။ ပေႃးႁူႉယဝ်ႉၵေႃႈ သဵၼ်ႈတၢင်းဢၼ်ႁဝ်းတေၵႂႃႇၼႆႉ မၼ်းပဵၼ်ဢၼ်ငၢႆႈလူင်ပႅတ်ႈ။ ၵွပ်ႈပိူဝ်ႈဢတ်ႉတမၼ်း ႁဵတ်းႁၢင်ႈသၢင်ႈပွင်ဝႆႉၼႆႉ ဢေႃႈ တီႈၼႆႈမီးၶုမ် မီးဢၼ်တရႄႇ ႁဝ်းၵေႃႈဢမ်ႇၵႂႃႇ ႁဝ်းၵေႃႈၽဵဝ်ႈပႅတ်ႈလႄႈ ယႃႉပႅတ်ႈလႄႈ။ ဢေႃႈ တီႈၼႆႈမီးသဵၼ်ႈၼၢမ် ႁဝ်းၵေႃႈတီႈပၼ်ၼႆႉ ယႃႉပၼ်ၼႆႉ။ တီႈမီးသဵၼ်ႈႁူဝ်ႉ သဵၼ်ႈမၢၵ်ႇ တီႈပိူၼ်ႈႁၢင်ႈႁဵဝ်ႉဝႆႉၼၼ်ႉ ပေႃးႁဝ်းၵႂႃႇယႅပ်ႉသႂ်ႇၼႆႉ ႁဝ်းတေတၢႆ ႁဝ်းတေထုၵ်ႇမတ်ႉ ၵမ်းလိုၼ်းသုတ်း ႁဝ်းတေထုၵ်ႇၵႃႈႁႆႈႁႅမ်တၢႆလၢႆလၢႆၵူၺ်း။ ပေႃးႁူႉလွင်ႈမၼ်းၼႆႉ မၼ်းတေသၢမ်းသႃႇၸိူင်ႉၼၼ်ၼႃႇ။ ပေႃးဢမ်ႇႁူႉလွင်ႈမၼ်း လႃႈလီႈတိုဝ်ႉတၼ်ၶဝ်ႈၵႂႃႇၵေႃႈ ၵွႆယွၼ်ႉမၼ်းတိၵ်းတိၵ်းဢႃႈ။ ပေႃးဢမ်ႇႁူႉၸၵ်းႁဵတ်ႇမၼ်းၼႃႇ ႁဵတ်ႇမၼ်းလုၵ်ႉတီႈလႂ်မႃးၼႆႉ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၵေႃႈ မၼ်းပဵၼ်လွင်ႈဢၼ်ငၢႆႈၵႂႃႇသဵင်ႈသဵင်ႈ။ တႃႇႁဝ်းတေသိုပ်ႇၶၢဝ်းတၢင်းၼႆႉ တိုၼ်းဢမ်ႇမီးဢႃႈ လွင်ႈတၢင်းတႃႇတေၵူဝ်ႁဵတ်ႇၼၼ်ႉ ၵွပ်ႈပိူဝ်ႈမၼ်းထူပ်းလႆႈလွင်ႈဢၼ်တရႄႇ တီႈဢၼ်မၼ်းတေပဵၼ်ယူႇတၢင်းၼႃႈၼၼ်ႉ။ မၼ်းပဵၼ်ယွၼ်ႉသင်လႃႇၼႆ မၼ်းပဵၼ်ယွၼ်ႉလွင်ႈတၢင်းႁၼ် လွင်ႈတၢင်းဝူၼ်ႉၼႆႉ မၼ်းပဵၼ်ယွၼ်ႉသင်လႄႈ ၵိူတ်ႇၶိုၼ်ႈမႃးလႆႈၼႆ ၵွပ်ႈပိူဝ်ႈပဵၼ်ယွၼ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ လွင်ႈတၢင်းႁၼ်ၼၼ်ႉၼႃႇ ႁၼ်ႁႂ်ႈပေႃးမၢၼ်ႇမႅၼ်ႈ။ လွင်ႈတၢင်းတႅပ်းတတ်း လွင်ႈတၢင်းဝူၼ်ႉၼႆႉၵေႃႈ ဝူၼ်ႉၵေႃႈပေႃးမၢၼ်ႇမႅၼ်ႈ။ ၵွပ်ႈပိူဝ်ႈလွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ သွင်ဢၼ်ၼႆႉ ဢမ်ႇၸႂ်ႈၵိုင်ႉၵၢင်ႉဝူၼ်ႉၵႂႃႇ။ ႁၼ်ယဝ်ႉ ၵိုင်ႉၵၢင်ႉၶၢမ်ႈၵႂႃႇၵေႃႈဢမ်ႇလႆႈ၊ ႁၼ်ယဝ်ႉၵေႃႈ ဝူၼ်ႉတူၺ်းလီလီ ထတ်းသၢင်တူၺ်းလီလီ။ ၵွပ်ႈပိူဝ်ႈသင်လႄႈ မၼ်းၸဵပ်း၊ ၵွပ်ႈပိူဝ်ႈသင်လႄႈ မၼ်းၶိုၼ်ႈ၊ ၵွပ်ႈပိူဝ်ႈသင်လႄႈ မၼ်းသႅပ်ႇ၊ ၵွပ်ႈပိူဝ်ႈသင်လႄႈ မၼ်းမႆႈ၊ ၵွပ်ႈပိူဝ်ႈသင်လႄႈ ဢမ်ႇၶၢမ်ႇၸဵပ်း ၶၢမ်ႇသႅပ်ႇ ၶၢမ်ႇမႆႈ၊ ၵွပ်ႈပိူဝ်ႈသင်လႄႈ ဢမ်ႇယိူၼ်ႉလႆႈၸဵပ်းၵႅၼ်းတူင်ႉတွတ်ႇၼႅတ်ႈသၢၼ်ၼႆႉ၊ ၵွပ်ႈပိူဝ်ႈသင်လႄႈ ဢမ်ႇၶၢမ်ႇလႆႈလွင်ႈတၢင်းၸဵပ်းၵႅၼ်းတူင်ႉတွတ်ႇၼႅတ်ႈသၢၼ်ၼႆႉ၊ ၵွပ်ႈပိူဝ်ႈဢမ်ႇႁပ်ႉလႆႈသင်၊ ၵွပ်ႈပိူဝ်ႈယွၼ်ႉၸဵပ်းၵႅၼ်းတူင်ႉတွတ်ႇၼႅတ်ႈသၢၼ်ၼႆႉ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၵူဝ်ၶူမ်းမၼ်းႁႃႉ၊ ၵူဝ်သဵၼ်ႈၵူဝ်ၼၢမ်မၼ်းႁႃႉ၊ ၵူဝ်မဵဝ်းႁိုဝ်၊ မၼ်းယူႇယူႇလႄႈ ဢွၵ်ႇမႃးႁင်းမၼ်းႁႃႉ ၸိူင်ႉႁိုဝ်။ ၼႆၵေႃႈ ႁဝ်းလူဝ်ႇဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း။ ဢၼ်ၵူဝ်ၼႆႉ ၵွပ်ႈပိူဝ်ႈသင်ၵူဝ်၊ မၼ်းမီးတူဝ်မႃးႁဵတ်းပၼ်ႁႃႉ၊ ယူႇယူႇလႄႈ ပိူၼ်ႈဢဝ်ၶဵမ်မႃးတႅင်းႁႃႉ၊ ယူႇယူႇလႄႈ ပိူၼ်ႈဢဝ်ၾႆးမႃးသုမ်သႂ်ႇႁဝ်းႁႃႉ၊ ၼၼ်ႉၵေႃႈ ဢဝ်ၵွၼ်ႈႁိၼ်ၼႆႉ ဢဝ်မႆႉမႃးပေႃႉႁဝ်းၼႆၼႆႉ မၼ်းဢမ်ႇၸႂ်ႈ။ ယူႇယူႇလႄႈ မၼ်းၵိူတ်ႇမႃး မၼ်းဢမ်ႇၸႂ်ႈၼႃႇ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉ ၼႂ်းမၼ်းလိုၵ်ႉလိုၵ်ႉဢႃႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်း ယုမ်ႇၽိတ်းဝႆႉ ယုမ်ႇဝႃႈပဵၼ်ၶွင်ႁဝ်း ယုမ်ႇဝႃႈပဵၼ်ႁဝ်း မီးႁဝ်း ယုမ်ႇဝႃႈပဵၼ်ႁူဝ်ၵဝ် ၶႃၵဝ် မီးၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ်။ ၵွပ်ႈပိူဝ်ႈမၼ်းမီးၵဝ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်ႁဵတ်ႇမၼ်း။ ပေႃးမၼ်းၸဵပ်းမၼ်းသႅပ်ႇၵေႃႈ ၵဝ်ၵေႃႈဢမ်ႇၶႂ်ႈၶၢမ်ႇဢႃႈ။ ၵွပ်ႈပိူဝ်ႈမၼ်းယုမ်ႇဝႃႈပဵၼ်ၵဝ်ၸဵပ်းၼႃႇ၊ ၵွပ်ႈပိူဝ်ႈၵဝ်ၸဵပ်းဢႃႈ ၵဝ်တေၶၢမ်ႇၸိူင်ႉႁိုဝ်လႃႇ။ တီႈတေၸဵပ်းၵေႃႈ မၼ်းပဵၼ်ၵဝ်ဢႃႈ မီးၸဵပ်းၵၼ်ယူႇလူးၼႆၼႃႇ။ သမ်ႉဝႃႈဢမ်ႇၸဵပ်းၸိူင်ႉႁိုဝ် သမ်ႉဝႃႈဢမ်ႇမီးၵဝ်ၸိူင်ႉႁိုဝ်လႄႈ ၸဵပ်းၵၼ်ၼႆ ႁၼ်လႆႈလီလီယူႇၼႆ မၼ်းတေပဵၼ်တူဝ်ၼၼ်ႉၼႃႇ။ ဢေႃႈ ႁဝ်းသမ်ႉဝူၼ်ႉၶိုၼ်းထႅင်ႈၵမ်းၼိုင်ႈဝႃႈ ပေႃးမၼ်းပဵၼ်ၵဝ်တႄႉၼႆ ၵဝ်လူဝ်ႇသင်ႇလႆႈ ယႃႇပေၸဵပ်း ယႃႇပေသႅပ်ႇ ယႃႇပေၶိုၼ်ႈ ၵိုတ်းဝႆႉၵမ်းၵွၼ်ႇ ပႆႇၽွမ်ႉၸဵပ်းတိူဝ်ႉ ၵမ်းၵွႆႈမႃးလႄႈ လူဝ်ႇသင်ႇလႆႈ။ ပေႃးဢမ်ႇၼၼ်ၵေႃႈ ပေႃးမႃးၵႂႃႇဝႆးဝႆးလႄႈ ယႃႇပေမႃး မႃးဢၼ်ပျေႃႇဢၼ်မူၼ်ႈသိူဝ်းၵူၺ်းလႄႈ ဢၼ်ၸဵပ်းဢၼ်တုၵ်ႉၶၼႆႉ ယႃႇပေမႃး မႃးဢၼ်ပျေႃႇဢၼ်မူၼ်ႈသိူဝ်းၵူၺ်း။ ၼင်ႈႁိုင်ႁိုင်ၵေႃႈ ယႃႇပေမၼ်းၸဵပ်းမၼ်းၵူၼ်းၼႆ ယိင်ႈၼင်ႈႁိုင်မၼ်းပျေႃႇလႄႈ ပေႃးဢဝ်ၼႂ်းၵၢင်ၸႂ်ႁဝ်းဝႃႈတႄႉ ၶႂ်ႈပဵၼ်ၸိူင်ႉၼၼ် မၼ်းပဵၼ်လႆႈၼႃႇ ၸိူင်ႉၼၼ်ၼႃႇ မၼ်းၵေႃႈယင်းတိုၵ်ႉဝႃႈပဵၼ်ၶွင်မၼ်းယူႇတိၵ်းတိၵ်းဢႃႈ။ မၼ်းၵေႃႈဝႃႈမၼ်းပဵၼ်တူဝ်မၼ်းယူႇတိၵ်းတိၵ်းဢႃႈ။ ပေႃးမၼ်းတိူဝ်ႉ မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းၵေႃႈ မၼ်းဢမ်ႇၶႂ်ႈၶၢမ်ႇ။ ၵွပ်ႈပိူဝ်ႈဝႃႈ မၼ်းလွင်ႈမီးလွင်ႈတၢင်းႁၼ်ၽိတ်းဝႆႉဢႃႈၼႃႇ၊ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းဢႃႈၼႃႇ။ ပေႃးမၼ်းပေႃႇမႃးတီႈလႂ်တီႈၼိုင်ႈၼႆၵေႃႈ ဢမ်ႇၶႂ်ႈၶၢမ်ႇ။ ၵွပ်ႈပိူဝ်ႈမၼ်းယင်းဝႃႈမၼ်းမီးယူႇၼႆ မၼ်းၵေႃႈလႆႈႁပ်ႉတဵမ်တဵမ်ဢႃႈ။ မၼ်းၵေႃႈလႆႈႁပ်ႉၸဵပ်း ႁပ်ႉသႅပ်ႇ ႁပ်ႉမႆႈ ႁပ်ႉၵႅၼ်ႇၼႆလီသမ်ႉ ႁပ်ႉယဝ်ႉၵေႃႈ ဢမ်ႇမေႃဝၢင်းၼၼ်ႉၼႃႇ၊ ႁပ်ႉယဝ်ႉၵေႃႈ ဢဝ်မႃးပဵၼ်ၶွင်မၼ်းယူႇတိၵ်းတိၵ်းၵေႃႈ ၺႃးယူႇတိၵ်းတိၵ်းၼၼ်ႉ ၺႃးၵိၼ်ယူႇတိၵ်းတိၵ်းၼၼ်ႉ။ ၵေႃႈၼႆ ပေႃးႁူႉလွင်ႈမၼ်းတႄႉတႄႉယဝ်ႉၼႆ ဢေႃႈ တီႈတႄႉၼႆႉ မၼ်းဢမ်ႇၸႂ်ႈၵဝ်တႄႉလူး၊ တူဝ်ၵဝ်ၼႆႉၵေႃႈ ၸႂ်ၵဝ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ်တႄႉလူးၼႆ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်တႄႉလူးၼႆ၊ ဢမ်ႇဝႃႈလႆႈလူးၼႆ။ တေဝႃႈဢုပ်ႉပိူင်ႇတူဝ်ၵေႃႈ ဢမ်ႇဢုပ်ႉပိူင်ႇလႆႈ၊ တေဝႃႈဢုပ်ႉပိူင်ႇၸႂ်ၵေႃႈ ဢမ်ႇဢုပ်ႉပိူင်ႇလႆႈ၊ တေဝႃႈဢုပ်ႉပိူင်ႇၸဵပ်းၼႆၵေႃႈ ဢမ်ႇဢုပ်ႉပိူင်ႇလႆႈ။ ပေႃးမၼ်းဢုပ်ႉပိူင်ႇလႆႈ ပေႃးမၼ်းပဵၼ်တူဝ်ၶွင်ၵဝ်တႄႉ ယႃႇပေၸဵပ်း ယႃႇပေၶိုၼ်ႈ၊ ပေႃးမၼ်းပဵၼ်ၸႂ်ၵဝ်တႄႉ ယႃႇပေၶၢၼ်ၸႂ်။ ပေႃးဢၼ်ဝေႇတၼႃႇၼႆႉ ၵဝ်ဝႃႈလႆႈတႄႉၼႆ ၽီမၼ်းၸဵပ်း မီးပျေႃႇ မီးမူၼ်ႈ မီးသိူဝ်းဢၼ်လဵဝ်ၵူၺ်းၼႆ ပေႃးမၼ်းႁဵတ်းလႆႈ ပဵၼ်ၶွင်ၵဝ်လႆႈတႄႉ ၵဝ်လူဝ်ႇသင်ႇမၼ်းလႆႈဢႃႈ။ ၵူၺ်းၵႃႈ သမ်ႉဢမ်ႇသင်ႇလႆႈ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇႁင်းမၼ်း၊ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅမ် ၵမ်းတူင်ႉ ၵမ်းတေႃႉ ၵမ်းၼိတ်ႉ ၵမ်းသၢမ်ႈ ၵမ်းႁၼ်ယူႇၸိူင်ႉၼၼ်ၼႃႇ။ ဢၼ်ႁၼ်ၸဵပ်း ႁၼ်ၵႅၼ်ႇ ႁၼ်ၸဵပ်းၵႅၼ်ႇတူင်ႉတေႃႇၼိတ်ႉသၢၼ်ႈ ႁူႉဢၼ်ၸဵပ်းၵႅၼ်ႇတူင်ႉတေႃႇၼိတ်ႉသၢၼ်ႈ ႁပ်ႉဢၼ်ၸဵပ်းၵႅၼ်ႇတူင်ႉတေႃႇၼိတ်ႉသၢၼ်ႈယူႇၸိူင်ႉၼၼ်ၼႃႇ။ ပေႃးၵႂႃႇတူၺ်းၼႂ်းမၼ်းလိုၵ်ႉလိုၵ်ႉၼႆႉ မၼ်းဢမ်ႇမီးဢၼ်တေ ဢမ်ႇမီးသင်တေ မၼ်းဢမ်ႇၸႂ်ႈၶွင်ၵဝ်ႁႅၼ်းၼႆၸိူဝ်းလွင်ႈ။ ပေႃးႁူႉႁၼ်ပွင်ႇၸိူင်ႉၼႆၼႆႉ တေႁၼ်ဝႃႈ ပဵၼ်တသၼၵိတ်ႉၸ။ ပေႃးႁူႉၸႅင်ႈလႅင်းလႅင်းလီ ဢေႃႈ တီႈတႄႉမၼ်းပဵၼ်ဢတ်ႉတတူဝ်ၼႆႉၵမ်းလဵဝ်လူးၼႆႉ တီႈႁဵတ်းႁၢင်ႈသၢင်ႈပွင်ၼႆႉ ပဵၼ်တူဝ်ဢတ်ႉတၼႆႉၵမ်းလဵဝ်၊ ပဵၼ်တူဝ်ဢတ်ႉတတိတ်ႉထိၼႆႉၵမ်းလဵဝ်။ ဢၼ်တီႈမၼ်းမီးလွင်ႈတၢင်းယုမ်ႇဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပဵၼ်ဢတ်ႉတၼႆႉၵမ်းလဵဝ်ဢႃႈ။ ပေႃးႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼၼ် မၼ်းမႃးတီႈတူဝ်ၵေႃႈၸုၼ်ႉတူဝ် မႃးတီႈၸႂ်ၵေႃႈၸုၼ်ႉၸႂ် မႃးတီႈၸဵပ်းၵေႃႈၸုၼ်ႉၸဵပ်း၊ ဝူၼ်ႉလွင်ႈပိူၼ်ႈၵေႃႈဢမ်ႇမီးပိူၼ်ႈ ဝူၼ်ႉလွင်ႈၶဝ်ၵေႃႈဢမ်ႇမီးၶဝ် ဝူၼ်ႉလွင်ႈႁဝ်းၵေႃႈဢမ်ႇမီးႁဝ်း ဝူၼ်ႉလွင်ႈၵဝ်ၵေႃႈဢမ်ႇမီးၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၶဝ်ႈမႃးတီႈတွၼ်ႈပႁႃႇၼၵိတ်ႉၸ။ ပေႃးမၼ်းႁူႉယဝ်ႉၵေႃႈ မၼ်းဢမ်ႇလူဝ်ႇမီးယၢင်ႇၼမ် လူဝ်ႇဝူၼ်ႉယၢင်ႇၼမ်ဢႃႈ။ မၼ်းၸဵပ်းတီႈလႂ်ၵေႃႈ ဝူၼ်ႉဝၢင်းတီႈၼၼ်ႈဢႃႈ။ ၸဵပ်းၶႃၵေႃႈဝၢင်းၶႃ ၸဵပ်းႁူဝ်ၵေႃႈဝၢင်းႁူဝ် ၸဵပ်းဢႅဝ်ၵေႃႈဝၢင်းဢႅဝ် ၸဵပ်းတွင်ႉၵေႃႈဝၢင်းတွင်ႉ ၸဵပ်းၸႂ်ၵေႃႈဝၢင်းၸႂ် ၸဵပ်းယူႇၵေႃႈဝၢင်းၸဵပ်း။ ဢၼ်ဝၢင်းၼႆႉ ပွင်ႇဝႃႈႁဝ်းလူဝ်ႇမေႃဝႆႉဝၢင်းၸႂ် ဢမ်ႇၸႂ်ႈဝႃႈႁဝ်းဝၢင်းၶႃၼႆႉ ဢမ်ႇၸႂ်ႈ။ ဝၢင်းၶႃဝၢင်းမိုဝ်းၼႆႉ ဢမ်ႇၸႂ်ႈၼႃႇၵေႃႈ ႁဝ်းတေလႆႈၽိုၵ်းဝၢင်းတီႈၸႂ်ဢႃႈ ၽိုၵ်းပွႆႇဝၢင်းတီႈၸႂ်ဢႃႈ ဢမ်ႇၸႂ်ႈပွႆႇဝၢင်းတီႈတူဝ် ဢမ်ႇၸႂ်ႈၼႃႇ။ ပွႆႇဝၢင်းၼၼ်ႉ ဢေႃႈ မၼ်းၼၵ်းဝႃႈ ပိူၼ်ႈဝႃႈပွႆႇဝၢင်း ဢဝ်လူင်းဢိတ်းၼိုင်ႈ ဢမ်ႇၸႂ်ႈၸိူင်ႉၼၼ်ၼႃႇၵေႃႈ ဝၢင်းတီႈၸႂ်ဢႃႈ ၸႂ်တီႈဢၼ်ႁဝ်းႁပ်ႉႁူႉၼၼ်ႉ မၼ်းမႃးတၢင်းလႂ် မႃးၽၢႆႇလႂ်ၵေႃႈ ႁဝ်းလူဝ်ႇလႆႈၽိုၵ်းဝၢင်းမိူဝ်ႈလႂ်။ ၼႆႉၸင်ႇတေႁွင်ႉဝႃႈဝၢင်း။ ၼၼ်ႉၼႃႇ မၼ်းတေလႆႈၶဝ်ႈၶိုၼ်ႈၸိုဝ်ႈဝႃႈပဵၼ်ပႁႃႇၼၵိတ်ႉၸ။ ပေႃးဢတ်ႉတတိတ်ႉထိမၼ်းတူၵ်းပုတ်းၶၢတ်ႇၵႂႃႇယဝ်ႉၼႆၵေႃႈ သၸိၵရၼၵိတ်ႉၸၼႆႉ ဢၼ်သၸိၵရၼၵိတ်ႉၸၼႆႉ မၼ်းပဵၼ်ၼိရေႃးထသၸ်ႉၸႃႇ၊ ပႁႃႇၼၵိတ်ႉၸၼႆႉ မၼ်းပဵၼ်မၵ်ႉၵသၸ်ႉၸႃႇ၊ တသၼၵိတ်ႉၸၼႆႉ ပဵၼ်သမုတယသၸ်ႉၸႃႇ၊ ၽႃႇဝၼႃႇၵိတ်ႉၸၼႆႉ သမ်ႉပဵၼ်တုၵ်ႉၶသၸ်ႉၸႃႇ၊ မၼ်းၵေႃႈသမ်ႉၶိုၼ်းမႃးႁွပ်ႈၶိုၼ်းပဵၼ်ဢရိယသၸ်ႉၸႃႇသီႇပိူင်ဝႆႉၼင်ႇၵဝ်ႇ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ႁႃႁၼ်ယဝ်ႉၵေႃႈ တတ်းထိုင် ႁႃသင် ႁႃတုၵ်ႉၶ၊ ႁၼ်သင် ႁၼ်ႁဵတ်ႇတုၵ်ႉၶ၊ တတ်းသင် တတ်းႁဵတ်ႇတုၵ်ႉၶ၊ တတ်းဢတ်ႉတ ထိုင်သင် ထိုင်ၵႂႃႇတီႈပဵၼ်ဢမတ။ မၼ်းၵေႃႈသမ်ႉၶိုၼ်းပဵၼ်တုၵ်ႉၶသၸ်ႉၸႃႇ၊ သမုတယသၸ်ႉၸႃႇ၊ မၵ်ႉၵသၸ်ႉၸႃႇ၊ ၼိရေႃးထသၸ်ႉၸႃႇ။ တုၵ်ႉၶသၸ်ႉၸႃႇၼႆႉ ပဵၼ်ၽွၼ်းၶွင်ဢၵျူဝ်းတုၵ်ႉၶ၊ သမုတယသၸ်ႉၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ မၵ်ႉၵသၸ်ႉၸႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ၊ ၼိရေႃးထသၸ်ႉၸႃႇ ပဵၼ်ၽွၼ်းဢၵျူဝ်းၶွင်သုၶ။ ႁဵတ်ႇတုၵ်ႉၶလႄႈ ၽွၼ်းတုၵ်ႉၶ၊ ႁဵတ်ႇသုၶလႄႈ ၽွၼ်းသုၶ၊ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶၼႃႇ။ မၼ်းပဵၼ်သွင်ၵူႈဝႆႉ။ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼႆႉ မၼ်းပဵၼ်တူဝ် သမုတယသၸ်ႉၸႃႇလႄႈ တုၵ်ႉၶသၸ်ႉၸႃႇၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ မၼ်းပဵၼ်မၵ်ႉၵသၸ်ႉၸႃႇလႄႈ ပဵၼ်ၼိရေႃးထသၸ်ႉၸႃႇၼႃႇ၊ မၼ်းပဵၼ်ၵူႈၵၼ်ၼႆႉ။ ၸင်ႇဝႃႈ ႁႂ်ႈႁဝ်းၽိုၵ်းႁၼ် ႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈတိၵ်းတိၵ်း။ မၼ်းၶႂ်ႈဝူၼ်ႉၽိတ်း ႁၼ်ၽိတ်းၵေႃႈ တေလႆႈၶိုၼ်းဝူၼ်ႉထတ်းသၢင်ၼၼ်ႉလႄႈ တေႃႇထိုင်မၼ်းပေႃးႁၼ်မၢၼ်ႇမႅၼ်ႈမႃး။ ပေႃးပွႆႇႁႂ်ႈမၼ်းႁၼ်ၽိတ်းယူႇတိၵ်းတိၵ်းၼႆ တူဝ်သမုတယသၸ်ႉၸႃႇၼႆႉ ႁဵတ်းၵၢၼ်ၼႆႉတိၵ်း၊ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇၼႆႉ ႁဵတ်းၵၢၼ်ၼႆႉတိၵ်း။ ယဝ်ႉၵေႃႈ ၵၢၼ်မၵ်ႉၵသၸ်ႉၸႃႇၼႆႉ မၼ်းၵိုတ်းပႅတ်ႈဢႃႈ။ ၸင်ႇဝႃႈ ၵၢၼ်မၵ်ႉၵသၸ်ႉၸႃႇၼၼ်ႉၵေႃႈ ယႃႇပေႁႂ်ႈၵိုတ်း။ ၵၢၼ်တီႈဢၼ်ႁဝ်းတေႁဵတ်းၼၼ်ႉၵေႃႈ ႁဵတ်းၵႂႃႇတိၵ်းတိၵ်း၊ ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း၊ ယႃႇပေပႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း၊ ယႃႇပေပႂ်ႉလိူၼ်ၼႃႈပီၼႃႈ။ ၼင်ႈမိူဝ်ႈလႂ်ၵေႃႈ ႁဵတ်းၵၢၼ်မိူဝ်ႈၼၼ်ႉၵမ်းလဵဝ်။ ႁဵတ်းၵၢၼ်ႁႂ်ႈမၼ်းယဝ်ႉမိူဝ်ႈလႂ်မိူဝ်ႈၼၼ်ႉ၊ ပွတ်ႈသုၵ်ႈသီမိူဝ်ႈလႂ်မိူဝ်ႈၼၼ်ႉ၊ ပတ်းၽဵဝ်ႈမိူဝ်ႈလႂ်မိူဝ်ႈၼၼ်ႉ ႁႂ်ႈမၼ်းယဝ်ႉၵႂႃႇၵမ်းလႂ်ၵမ်းၼၼ်ႉ ယႃႇပေမၼ်းၶၢင်ႉ ႁႂ်ႈမၼ်းၵႂႃႇငၢႆႈငၢႆႈလူမ်လူမ်လႆႈ။ ပေႃးမၼ်းၶၢင်ႉယဝ်ႉ မၼ်းတေယၢမ်ႈဢႃႈ၊ မၼ်းၶၢင်ႉတိၵ်းတိၵ်းဢႃႈ။ တၢင်းၼႂ်းၵေႃႈၶၢင်ႉ တၢင်းၼွၵ်ႈၵေႃႈၶၢင်ႉ။ မၼ်းၶၢင်ႉမႃးၼႆႉ ပဵၼ်ႁိုဝ် ပွၵ်ႈၼႆႉဢမ်ႇလႆႈၵေႃႈ ပွၵ်ႈၼႃႈလႄႈ ၵွႆႈႁဵတ်းလီလီဢႃႈ။ ပွၵ်ႈၼႃႈ ပွၵ်ႈၼႃႈတိၵ်းတိၵ်းၼႃႇ ၵေႃႈယင်းတိုၵ်ႉပႆႇၽၢၼ်ႇလႆႈတိူဝ်းၼၼ်ႉ။ ဢၼ်ၼၼ်ႉမၼ်းၶၢင်ႉၼႃႇ မၼ်းဢမ်ႇပူၼ်ႉလႆႈ မၼ်းတိုၵ်ႉၶမ်ဝႆႉယူႇ။ မၼ်းမိူၼ်ဢဝ်တူဝ်ဢၼ်ထုၵ်ႇႁဵဝ်ႉ ၺႃးႁဵဝ်ႉၶင် ၺႃးၶုမ် ဢၼ်တီႈပိူၼ်ႈႁဵတ်းဝႆႉဢႃႉ တူၵ်းၶုမ်ဝႆႉယူႇ ၸင်ႇဢွၵ်ႇလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉ တွၼ်ႇၼႄး သၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆး ၸိုၼ်းယၢပ်ႇပဵၼ်လူႉ။ ထမ်းၸႂ်ႈႁူႉ ႁၼ်ၸဵပ်း ၵႅၼ်ႇတူင်ႉ တွၼ်ႇၼႄး သၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆး ၸိုၼ်းယၢပ်ႇပဵၼ်လူႉ ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။